သဵင်ႈတၢင်းလူင်မႆႈ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢၼၼ်ႇတၸၵ်ႉၵဝလႄႇ တင်းသဵင်ႈၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်း ၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်း ၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ဝိၼိပႃႇတိၵႃႇ ဢသူႇရႃႇ တင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ။ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၶႅၵ်ႇၸဝ်ႈၶႅၵ်ႇၶုၼ် ၶႅၵ်ႇၸဝ်ႈ ၸဝ်ႈမုၼ် လုမ်ႈလႃႈယၢပ်ႇ ၶႅၵ်ႇထဝ်ႈၶႅၵ်ႇဢူဝ်ႈ လႆႈၵုသူဝ်ႇၵေႃႇၶၢၼ်ႉ လုမ်ႈလႃႈ ၶႅၵ်ႇလီမီးၶွင်ၽၢၵ်ႇ ၶႅၵ်ႇၸႃႉပၢၵ်ႇသဵင်ၸၢင်ႈ ၶႅၵ်ႇထၢင်ႇႁိုင်ၼၢၼ်းမိူဝ်ႈ လၢႆႈတၢၼ်ႇသိူဝ်ႇပေႃးႁၢႆ ၶႅၵ်ႇထၢင်ႇႁိုင်ၼၢၼ်းပွၵ်ႈ လွၵ်ႇၽႃႈသၵ်းပေႃးမဝ်း ၶႅၵ်ႇလီၶႆႈတြႃး ၶႅၵ်ႇၸႃႉမႃး ၶႃႈၸိုဝ်ႈပိူၼ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၽႆး ဢေႃးဝႃႇတတြႃး ၵဵဝ်ႇၸႃး ၸႃႇၵ ၸႅၵ်ႇမႅင်ႇၽေပၼ်ပႃး လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး တီႈလႆႈဢဝ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ပဵၼ်သႅင်ၽႆးထွင်ႇပိူင်ပၼ် လွင်ႈသိၼ် သမႃႇထိ ပိင်ႇၺႃႇ တၢင်းဝူၼ်ႉႁဵတ်းႁၢင်ႈသၢင်ႈပွင် ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈမူတ်းႁႂ်ႈသႂ် ႁႂ်ႈၸႅတ်ႈႁႂ်ႈၸၢင်ႈ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵဵဝ်ႇၸႃး ပၢတ်ႈထၼႃႇလွင်ႈလႂ် မူတ်းသႂ်ၸႅင်ႈၸၢင်ႈ တၢင်းလႅင်းပၢင်ႇ ထွင်ႇပိူင်ပၼ်ယဝ်ႉ ႁဵတ်းတေႃႇၵေႃႈမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈမျႃႉလႆႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် တၢင်းယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်ႈတွၼ်း ႁိူဝ်ႈႁိူင်းပိူင်းသႂ် ၵႂႃႇတေႃႇၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတၢင်းမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈမီးၽွင်းယၢမ်း လႆႈသၢင်ႈတႃႇၼ လႆႈၵျၢင်ႉၵမ်သီႇလ လႆႈၶႅၼ်ႇလူင်ႉလႅၼ်ႇ လွင်ႈၽႃႇဝၼႃႇ ၵႂႃႇဝၼ်းတၢင်းမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆၵေႃႈ တီႈငဝ်ႈၶဝ်ႈၼႃႈလီ ၵွင်မွင်းယၢမ်းမႃး ယွၼ်းသူးပၼ် ယွၼ်းပၼ်ႁႅင်းၸႂ် ယွၼ်းသေႃးသူၼ်းပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃးတႃႇတီႈတေ လႆႈပူတ်းဝၢင်းၶႂၢင်း ပွႆႇ ပွႆႇဝၢင်းၶႂၢင်း ၽႃႇတေႃႇၵၼ် ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပေႃႈမႄႈလုၵ်ႈ တႆးၵေႃႉတႆးသေႇ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေႇလီၵေႃႈယဝ်ႉ လႆႈႁဵၼ်းလိၵ်ႈႁဵၼ်းလၢႆး ၸုပ်ႈသႅၼ်းလဵဝ်ၵၼ်ၵေႃႈယဝ်ႉ ၸၢတ်ႈလႂ်ပၢၼ်လႂ် လႆႈၽိတ်းပိူင်ႈ ႁိူင်းၵိူင်းမိူၵ်ႈလိူင်းတေႃႇၵၼ် ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၵေႃႈယဝ်ႉ ၶတ်းၸႂ်ၵဵဝ်ႇၸႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈၶႂၢင်းၽႃႇတေႃႇၵၼ်သေလႄႈ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေပဵၼ်ပုၼ်ႈၽွၼ်းလီၼႃႇ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၶဝ်ႈၼႃႈလီ ၵွင်မွင်းယၢမ်းမႃး ထိုင်ႁႂ်ႈလႆႈၸွႆႈၵၼ် ဝူၺ်ႇမဵတ်ႉတႃႇ ၽႄႇမဵတ်ႉတႃႇ ၶႂၢင်းၽႃႇတေႃႇၵၼ် ၼႂ်းၸၢတ်ႈပၢၼ်ၵူၼ်း ၶတ်းၸႂ်ၵဵဝ်ႇၸႃးၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းဝႆႉသေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပၢႆဢမ်ႇပေႃး ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းတေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ ႁၢင်ႈႁႅၼ်း ၵႃႇယ ဝၸီႇ မၼေႃးၵမ်ႇ ႁႂ်ႈမူတ်းသႂ် ၸႂ်တီႈမၼ်းၸႅတ်ႈၸၢင်ႇ ၶႅၼ်းတေႃႈ ၸွႆႈၵၼ်ၽိတ်ႈပၢင်း ဢဝ်တၢင်းလႅင်းပၢင်ႇ တႃႇတီႈတေလႆႈၵဵဝ်ႇၸႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈမီးၽွင်းယၢမ်း ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ၵမ်းၸင်ႇၵွႆႈမႃးႁူပ်ႉထူပ်းၺႃးၵၼ်ထႅင်ႈ ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢင်ႇ တူဝ်ၸႂ်လိူၵ်ႈၶိုၼ်ႈ မိူၵ်ႈလမ်လၢင်ႇ မဝ်ၸၢင်ႇ မဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸင်ႇတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽူႈၵၢၼ်ဝၢၼ်ႈဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၽဝ်ႈ ၶုပ်ႉၶဝ်ႇ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်း ၶိုၼ်ႈတၢင်ႇ တၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယတၼ်ႇတေႃး ဝႆႉၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေႇၼ သဟ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သဟ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေႇၼ သဟ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉတဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းပၼ်တႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၵ်ႉၸင်ႇ။ တႃႇၼတၢင်းလီ ၵွင်မူးၵုသူဝ်ႇ ဢလူဝ်ႇၸၢတ်ႈပၢၼ်ၵုၼ်း ၼင်ႇႁိုဝ်တေလႆႈသိူဝ်းလူၼ်ႉမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇတၢင်းၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ၼပ်ႉယမ်ပုတ်ႉထသႃႇသၼႃႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ ႁွမ်သိမ်းဝႆႉ တႃႇၼတၢင်းလီ ၵျၢင်ႉၵမ်လီ ၼႂ်းသီႇလၽႃႇဝၼႃႇ ၼႂ်းသီႇလၽႃႇဝၼႃႇ ၽႃႇဝၼႃႇ တႃႇဝုၼ်ႇပုၼ်ႈၽွၼ်း တေႁဵတ်းႁႂ်ႈပၢၼ်ၵူၼ်းၶူၵ်ႉၶူၼ်ႉဝူၼ်ႉလႆႈ တၢင်းမႆႈတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈၸွႆႈႁႂ်ႈပီႈၼွင်ႉတႆး တေလႆႈယူႇၼႂ်းသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ႁဵတ်းတေႃႇၵေႃႇမၢၼ်ႇ လုၵ်ႈလၢၼ်ၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိူဝ်းၸႃႉ လႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇၵၼ်ပႃး ၵဵဝ်ႇၸႃးလႆႈပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ လႆႈႁဵတ်းပွႆးၵထိင်ႇ ပွႆးလူႇတူၼ်ႈငိုၼ်း လူႇၵၢပ်ႈဢၢပ်ႈတေႃႇပုတ်ႉထသႃႇသၼႃႇ ၼင်ႇႁိုဝ်ပုတ်ႉထသႃႇသၼႃႇ တေႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်း။ သႃႇထု ဢၼုမေႃးတၼႃႇ ၸွမ်းၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းထိုၵ်ႇၺႃး ဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 5 လိူၼ် 12 မႂ်ႇၶိုၼ်ႈ 15 ၶမ်ႈ လိူၼ် 12 မူၼ်း ၼႂ်းပီပုတ်ႉထသႃႇသၼႃႇ 2568 ဝႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈၶႅၼ်းလူင်ႉလႅၼ်ႇ တၢင်းလေႃးၵီႇယ ႁႂ်ႈၵျႃႉၼႂ်းလေႃးၵုၵ်ႉ ႁႂ်ႈသုၵ်ႉႁႂ်ႈသီၽွၼ်းလီ ႁႂ်ႈပျႃႉ ႁႂ်ႈမွၵ်ႇ ႁႂ်ႈမွၵ်ႇ ႁႂ်ႈလၢတ်ႈ ႁႂ်ႈပျႃႉၼႄပၼ် တၢင်းႁၢင်ႈၽၢင် တၢင်းပဵၼ်ၵူၼ်းၼၼ်ႉၵေႃႈ ၵႃႇယၵေႃႈ ႁႂ်ႈမူတ်းသႂ် ၸႂ်ၵေႃႈ ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈပေႃႇမႃး တၢင်းၵဵဝ်ႇၸႃႉ တီႈၶုၵ်းၶူၼ်ႉဝူၼ်ႉလႆႈ ဢမ်ႇပၼ်လႆႈ တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းႁဝ်း ၵူၼ်းႁိမ်းႁွမ်း တေႃႇပေႃႈတေႃႇမႄႈ တေႃႇၸိူဝ်ႉတေႃႇၶိူဝ်းၵႂႃႇၼႃႈ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ၶုၵ်းၶူၼ်ႉဝူၼ်ႉလႆႈ တီႈမၼ်းတေႁဵတ်းႁႂ်ႈႁဝ်းၶႃႈ လႆႈၸႂ်ႉလႆႈၸၢမ်း ၽွၼ်းလီ တၢင်းၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတႃႇႁူး ဝၼ်းပုတ်ႉတီႈ 5 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ လိူၼ် 12 မူၼ်း လိူၼ်မူၼ်းႁူၺ်ႇသုင်သုတ်း လိူၼ်မူၼ်းႁူၺ်ႇလိုၼ်းသုတ်း ၶွင်ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ပေႃးပဵၼ်လိူၼ် 12 ပွင်ႇဝႃႈ ပဵၼ်လိူၼ်မၵ်ႉၶမ်း ၶွင်ၵူၼ်းလုၵ်ႈဝၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်လႄႈ ယိူင်းမၢႆၼၼ်ႉတႄႉ ပိူၼ်ႈလႄႉၵၼ် ဢမ်ႇလီ တႄႇၸႃႉႁဵတ်းလႅၵ်ႈ ၵေႃႇတင်ႈပုၵ်းတင်ႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁူပ်ႉထူပ်းၺႃးဝၼ်းဢင်ႇၵႃႇ။ ၵူၺ်းၼႃႇဝႃႈ ၵူၼ်းဝၼ်းဢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇတေလႆႈၶႃႈႁိုဝ်။ လီၵူဝ်းၵႆႇတႆႈၼႃႇ ယႃႇပေတႆႈၺႃး ၼႂ်းဝၼ်းဢင်ႇၵႃႇ ဝၼ်းၵၢၼ်ၵႃႈၼၼ်ႉၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ပွၵ်ႈတႃႇႁူး ၸိူဝ်ႉၶိူဝ်းတႆး ပိူၼ်ႈလီဢမ်ႇလႄႉ တႄႇၸႃႉ ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ဝႃႇၸႃႇၸိူဝ်းၼႆႉ ပွၵ်ႈတႃႇႁူး ပိူၼ်ႈလႄႉၵၼ်ငိူင်ႉဝႄႈ။ ၵူၺ်းၼႃႇဝႃႈ ၼႂ်းဝၼ်းမိူဝ်ႈၼႆႉ ၸိူဝ်းၸႃႉ မႃးလဵင်ႉၸဝ်ႈတီႈၸဝ်ႈတၢင်း ဢမ်ႇလီလဵင်ႉ။ ၵူၺ်းၼႃႇဝႃႈ တၢင်ႇသွမ်းတေႃႇ ၶိူဝ်းတႆးႁဝ်း တေလႆႈတၢင်ႇ တေလႆႈလူႇ တေလႆႈၵၢပ်ႈ တေလႆႈဢၢပ်ႈ ၼႂ်းဝၼ်းသိၼ်ဝၼ်းၽြႃး မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ႁဝ်းၶႃႈ တေလႆႈတၢင်ႇသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း တီႈလူတ်ႉလႃးၵႃးၶီႇ ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸႃႉၸိူဝ်းၼႆႉၶႃႈၼေႃႈ။ ၼႂ်းၵွၵ်းသွမ်းတေႃႇၼၼ်ႉၵေႃႈ ပိူၼ်ႈတေလႆႈမီးၶဝ်ႈမုၼ်းၼမ်ႉၼူမ်းမၢၵ်ႇမႆႉ ၵႃႈၼၼ်ႉၵူၺ်း ပိူၼ်ႈဢမ်ႇႁႂ်ႈမီးၼိူဝ်ႉမီးပႃ။ ၵွပ်ႈပိူဝ်ႈဝႃႈ ႁဝ်းၶႃႈလူႇၵၢပ်ႈဢၢပ်ႈတေႃႇ တေႇဝတႃႇ သြႃႇသမႃး ၽီႁေႃၽီႁိူၼ်း တီႈပိူၼ်ႈလူလွမ်လုမ်းလႃးႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်းၶႃႈလႄႈ ၸဝ်ႈဝၢၼ်ႈၸဝ်ႈမိူင်း ပိူၼ်ႈတေဢမ်ႇမီးတၢင်းမိူၵ်ႈတၢင်းၵျၢမ်း ၵွပ်ႈပိူဝ်ႈဝႃႈ ပိူၼ်ႈလႆႈသုတ်ႇၼူမ် ဢႃႇယႃႇၸႃႇ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇပဵၼ်ၼိူဝ်ႉၶွင်သတ်းတိရိတ်ႉသၢၼ်ႇ ပဵၼ်ၼင်ႇၼႆၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ၽီလူး ၽီၽၢႆး ၽီႁၢႆႉ ၽီမိူၵ်ႈ ၽီလိူင်ႇ ၸႃႉၸိူဝ်းၼၼ်ႉ ပိူၼ်ႈၵေႃႈတေၵိၼ်ၶွင်လိပ်းၶွင်ၶဵဝ်ၵၼ် ပိူၼ်ႈတေလူႇၶွင်လိပ်းၶွင်ၶဵဝ်ၵၼ် ပဵၼ်ၼင်ႇၼႆၶႃႈ။ မိူဝ်ႈၼႆႉၼၼ်ႉတႄႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃးၶႃႈ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႈတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႈတၢင်းၼိူဝ်ၶႃႈ။ ၽီၵိၼ်မႃ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸူမ်းၸွမ်းၸိူဝ်းၸႃႉ လႆႈပုၵ်းႁိူၼ်းမႂ်ႇ လႆႈၶိုၼ်ႈယူႇႁိူၼ်းမႂ်ႇၵၼ် လိူၼ် 12 မူၼ်း ၼႂ်းပီၼႆႉ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ ပွၵ်ႈတႃႇႁူးဝၼ်းပုတ်ႉ ပေႃးဢမ်ႇၺႃးလိူၼ်မူၼ်း ၶိူဝ်းတႆးႁဝ်းပိူၼ်ႈဢမ်ႇလႄႇၵၼ်။ ၵူၺ်းၼႃႇဝႃႈ လိူၼ်မူၼ်း ဢႃႇၼႃႇလိူၼ်မူၼ်းၼၼ်ႉ ၵွပ်ႈပိူဝ်ႈဝႃႈ ပေႉၵူႈသမ်ႇၵူႈလွင်ႈ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼႆလႄႈ လိူၼ်မူၼ်းၵူႈႁူၺ်ႇႁူၺ်ႇ မီးဢႃႇၼႃႇၼမ်ႉတွၼ်းၽွၼ်းလီ တေႃႇၵူၼ်းၼႂ်းမိူင်းၶူင်းၵၢင် ဢမ်ႇဝႃႈ လေႃးၵုတ်ႉတရ လေႃးၵီႇယ သေတႃႉၼႆၵေႃႈ လႄႈ တၢင်းလီတၢင်းမျၢတ်ႈ တေၼမ် တေတွၼ်းသေတၢင်း တီႈမၼ်းဢမ်ႇလီ ၵူႈသမ်ႇၵူႈလွင်ႈ။ ပေႃးၸိူင်ႉၼင်ႇၼၼ် ပေႃးၺႃးလိူၼ်မူၼ်းဢွၵ်ႇဝႃႈ ၶဝ်ႈဝႃႈ လိူၼ် 12 ဝႃႈ လိူၼ် 4 မူၼ်းဝႃႈ ၸႃႉၸိူဝ်းၼႆႉ ႁဵတ်းႁႅၵ်ႈလႆႈ ၸူမ်းၸွမ်းၶႃႈ။ ၸိူဝ်းၸႃႉလႆႈၶိုၼ်ႈႁိူၼ်းမႂ်ႇ လႆႈပုၵ်းႁိူၼ်းမႂ်ႇၵၼ် ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်လိူၼ် 12 မူၼ်း မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ။ ပေႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် မိူဝ်ႈၼႆႉၶႅမ်ႉၼႃႇ ၵွပ်ႈပိူဝ်ႈႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵွႆႇ လႆႈလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ။ ပၢႆဢမ်ႇပေႃး ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈယဝ်ႉ တင်းၽူဝ်တင်းမေး ၼႃႈႁိူၼ်းတႃယေး ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇ ၽႆးၸပ်းတဵၼ်းတႆႈ ဢလူဝ်း လိူၼ် 12 မူၼ်း 1 ပီမီးၼိုင်ႈပွၵ်ႈ ဢမ်ႇလႆႈၵူဝ်းၵွႆႇတႆႈၼၼ်ႉ ပဵၼ်ဢၼ်လီသေလၢႆ တၢင်းတႅၼ်းၼႃႇၼေႃႈ။ မိူဝ်ႈၼႆႉ တႆႈပၼ်ၽူဝ်ပၼ်မေး တႆႈၼႃႈႁိူၼ်းတႃယေး ၽူဝ်မေး ပေႃႈမႄႈလုၵ်ႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း လူင်းဢလၢင်း ၽိတ်ႈပၢင်း ပုၵ်ႈၸေႃႇမႃးတႆႈပၼ် လုၵ်ႈလၢင်းလုၵ်ႈလၢၼ် လုၵ်ႈလဵၵ်ႉလုၵ်ႈလႅင် ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၼႂ်းၸၢတ်ႈပၢၼ်ၵူၼ်း တၢင်းၶႅၼ်ႇလူင်လႅၼ်ႇၶဝ် ၵႂၢမ်းၸတႃႇဝႃႇသၼႃႇၶဝ် တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႇ ပွင်ႇဝႃႈႁိုဝ်လႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဢလူဝ်း မိူဝ်ႈပူၼ်ႉမႃး တင်းၽူဝ်တင်းမေး လႆႈၶူဝ်းလဵင်းၸုမ်ႇလဵဝ် ဢွၵ်ႇႁိူၼ်း ပေႃႈၸေးလေး လီၶႃႈလႃႈ တီႈလႆႈမႃးၺႃး ပေႃႈၸေးလေး ၼၼ်ႉၼေႃႈ။ မၼ်းပဵၼ်ၵွပ်ႈပိူဝ်ႈ ဢလၢင်းၵုသူဝ်ႇၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေပၢႆႈႁဝ်းၵႂႃႇတၢင်းလႂ်ၼႃႇ ႁႂ်ႈၵပ်းသိုပ်ႇလႆႈတႃႇသေႇ ဢမ်ႇပၢႆႈၵႂႃႇတၢင်းလႂ် ယူႇၸွမ်းပီႈၼွင်ႉတႆးၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈပူၼ်ႉမႃး လႆႈၶူဝ်းလဵင်းၵေႃႉၸုမ်ႇၸုမ်ႇ ဢွၵ်ႇႁိူၼ်းမႃးၵူၺ်း ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၵေႃႈ လႆႈပဵၼ်သထေး ယူႇတၢင်းမႄႈလိမ်းယဝ်ႉ။ လုၵ်ႈလၢင်းပိူၼ်ႈၵေႃႈ ဢမ်ႇတိုဝ်ႉတၼ်းၶႃႈ ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆးၶႃႈ။ ယူႇၼႂ်းၵႄႈၵၢင် တၢင်းတဵမ်ထူၼ်ႈၸေႉၸုင်ႇ ၶူဝ်းလဵင်းတေၼုင်ႈၸုမ်ႇလႂ် တၢင်းၵိၼ်တၢင်းယမ်ႉ ငိုၼ်းၶမ်းပိူၼ်ႈၵေႃႈ ၶႂ်ႈသိုဝ်ႉၵိၼ်ၵေႃႈသိုဝ်ႉလႆႈ ၶႂ်ႈသိုဝ်ႉမႃးႁဵတ်းၵိၼ်ၼႂ်းႁိူၼ်းၵေႃႈလႆႈ။ ၼႆႉၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ပိူၼ်ႈၶတ်းၸႂ်ၵျိူဝ်းၸႃး ဢဝ်တၢင်းသတ်ႉထႃး ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ်ၼၼ်ႉ လူင်းဢလၢင်းသေလႄႈ ၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵွႆႇတႆႈယူႇတႃႇသေႇ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၶၢတ်ႇဢမ်ႇၵျႃႉ ငဝ်းလိူၼ် ၵၢင်လိူၼ် ပၢႆလိူၼ် ပဵၼ်ၼင်ႇၼႆၶႃႈ။ ၸဵမ်မိူဝ်ႈပိူၼ်ႈမႃးပုၵ်ႈၸေႃႇ တီႈမီးယူႇတီႈလဵဝ်ၵေႃႈ မိူဝ်ႈပၢၼ်ပူၼ်ႉမႃး တီႈၵျွင်းဝတ်ႉၽြႃးသိင်ႇၶႃႈ မၼ်းပဵၼ်ၼင်ႇၼႆၶႃႈ။ ၼႆႉၵွပ်ႈပိူဝ်ႈဝႃႈ ပိူၼ်ႈမီးတၢင်းမၵ်းမၼ်ႈမၼ်ႈၵိုမ်း ဢဝ်တၢင်းသတ်ႉထႃး ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ်ၶႃႈ။ ဝၼ်းဝူင်ႈလိူၼ်ပီလႂ်သေတႃႉၼႆၵေႃႈ ပိူၼ်ႈဢမ်ႇႁိုင်ၵိူင်းၵႂႃႇတၢင်းလႂ် တႆးၵေႃႉတႆးသေႇ တေၸၵ်းၸုင်ၸူဝ်းၵႂႃႇတၢင်းလႂ် ပိူၼ်ႈၵေႃႈဢမ်ႇၵႂႃႇ။ ၵွပ်ႈပိူဝ်ႈဝႃႈ ပရိယတ်ႉတိသႃႇသၼႃႇ ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် တင်းၽူဝ်တင်းမေး ၽူဝ်မေးလႆႈၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵွႆႇတႆႈ ၽူဝ်မေးလႆႈပတိပတ်ႉတိပုၵ်ႈၸေႃႇ လႆႈၵျၢင်ႉလႆႈၵမ်လႆႈၼပ်ႉယမ် လႆႈဝႆႈၽြႃး လႆႈၶဝ်ႈၵမ်ႇမထၢၼ်း လႆႈဝူၺ်ႇမဵတ်ႉတႃႇ လႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၽူႈပဵၼ်ပေႃႈမႄႈၸဝ်ႈၵျေးၸူး လႆႈတွပ်ႇတႅၼ်းၵုင်ႇၵုၼ်းမုၼ်ငဝ်း ၽူႈမီးၵုင်ႇမီးမုၼ် တူၺ်းဢဝ်ၶႃႈ ၼႂ်းၸၢတ်ႈပၢၼ်ၵူၼ်း။ ဢၼ်ၼႆႉၵေႃႈ ပိူၼ်ႈလႆႈဢွင်ႇမႃးဢွၼ်တၢင်းယဝ်ႉ။ မွင်းၵေႃႉၵေႃႈ တိုၵ်ႉၵႂၢင်ႈၵႂၢင်ႈၵႂႃႇၵႂႃႇယူႇ ၼႂ်းမိူင်းၶူင်းၵၢင် ၵေႃႈဢမ်ႇပဵၼ်သင်ၶႃႈ ၸၢမ်းပိုတ်ႇၽုၺ်ႇမၢၵ်ႇႁူဝ်ၸႂ်တူၺ်းလႄႈ ၵျၢင်ႉၵမ်ၼပ်ႉယမ်မိူၼ်ၼင်ႇပိူၼ်ႈ ငဝ်ႈလိူၼ် ၵၢင်လိူၼ် ပၢႆလိူၼ် မၼ်းၵေႃႈတေပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈဝႃႈ ၸေႇတၼႃႇၼၼ်ႉ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်းၼႆႉ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵေႃႈ တီႈၵျွင်းဝတ်ႉၽြႃးသိင်ႇ ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၼေႃႈ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၶႂ်ႈလူႇၵၢပ်ႈဢၢပ်ႈ ၶႂ်ႈသၢင်ႈၽြႃး ၶႂ်ႈၽိတ်ႈပၢင်းမႃး ပုၵ်ႈၸေႃႇၵူဝ်းၵႂၢႆႇ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ဢမ်ႇဝႃႈႁိူၼ်းႁဝ်းၶႃႈၵေႃႈယဝ်ႉ တီႈႁဝ်းၶၢတ်ႈယူႇၵေႃႈယဝ်ႉ တီႈၼႃႈၵၢၼ်ၵေႃႈယဝ်ႉ မီးတီႈၵူဝ်ယမ် မီးတီႈၼပ်ႉယမ် မီးတီႈၵူဝ်းၵႂၢႆႇ ဝိၼ်ႇဝၢႆႇတူၵ်းယူႇတၢင်းလႂ်ၵေႃႈ ႁဝ်းလႆႈသၢင်ႈပႃႇရမီႇ လႆႈဝႆႈၽြႃး ၵၢင်ၶမ်ႈၵၢင်ၼႂ် လႆႈတၢင်ႇသွမ်းတေႃႇ ၽႂ်တေၶႂ်ႈဝႃႈၼင်ႇႁိုဝ်ၵေႃႈယဝ်ႉ ၸိူဝ်းၸႃႉပိူၼ်ႈမႃးသေႃႇသူၼ်း ႁႂ်ႈႁဝ်းၶႃႈၼၼ်ႉ ဢမ်ႇလႆႈၵူဝ်ယမ် ဢမ်ႇလႆႈၼပ်ႉယမ် ဢမ်ႇလႆႈၵူဝ်းၵႂၢႆႇ ၼၼ်ႉၵေႃႈ ပွင်ႇဝႃႈပဵၼ်ၽူႈတီႈပဵၼ်ယၢၼ်ႇသူႇ ၽူႈမႃးသၢၼ်ၶတ်း ဢမ်ႇႁႂ်ႈႁဝ်းလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ ၼၼ်ႉယဝ်ႉ။ ၵူၺ်းၼႃႇ မွင်ၵေႃႉပိူၼ်ႈပွင်ႇၸႅင်ႈလႅင်းၶႃႈ ပီႈၼွင်ႉသရပီး ပီႈၼွင်ႉၶူဝ်မုင်း ပီႈၼွင်ႉႁၢင်လူင် ပီႈၼွင်ႉလွႆသၵဵတ်း ပီႈၼွင်ႉမႄႈၵႃႉ သၼ်ၵမ်ပႅင်း ပီႈၼွင်ႉမႄႈဢွၼ် တူၺ်းဢဝ်ၶႃႈ။ မိူဝ်ႈပူၼ်ႉမႃး တႆးၵေႃႉတႆးသေႈႁဝ်း သေႉၼႄးႁဝ်းထူၼ်ႈဢႃႈ ၼၼ်ႉၼႃႇ မိူဝ်ႈလဵဝ် လႅၼ်ႈၸွမ်းႁဝ်းဢႃႈၶႃႈ။ ၼႃႈႁိူၼ်းၶဝ် ၺႃးတေလူႉတႅၵ်ႇယၢႆႉဢဝ်ဢႃႈ လီဢႃႈ တီႈၶဝ်မႃးတိူင်ႇပၢင်ႇ ဢွၼ်ၶဝ်ၵႂႃႇပုၵ်ႈၸေႃႇမႃးတႆႈ လႆႈ 2 လိူၼ်ပၢႆ ၼႃႈႁိူၼ်းၶဝ်မူၼ်းဢဝ်ဢႃႈ ၼၼ်ႉၼေႃႈ။ မၼ်းပဵၼ်ၵုသူဝ်ႇၽွၼ်းလီ တီႈႁဝ်းလႆႈၽိတ်ႈမွၵ်ႇလၢတ်ႈပၼ် တႆးၵေႃႉတႆးသေႈ ၸၵ်းၸုင်ဢဝ်ၶဝ်ပႆၼႂ်းသဵၼ်ႈတၢင်း တီႈဢမ်ႇမီးၽွင်းယၢမ်း တႃႇတီႈတေလႆႈႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႈဝူတ်ႈၶၢမ်ႈၵၢမ်ႇတၢင်း တီႈဢမ်ႇလီတေႃႇၵၼ်။ ၵဝ်ၵိၼ်မႂ်း မႂ်းၵိၼ်ၵဝ်၊ ၵဝ်လႃႇမႂ်း မႂ်းလႃႇၵဝ်၊ ၵဝ်ထႃႉမႂ်း မႂ်းထႃႉၵဝ်၊ ႁဵတ်းၶီႈတွၵ်ႇၶီႈတမ်ၵၼ်ယူႇ ၵူႈၶမ်ႈၵူႈၼႂ်။ ၼၼ်ႉၼႃႇ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ သဵၼ်ႈတၢင်းပႆႁဝ်းၶႃႈၼႆႉ မွင်ၵေႃႉ မွင်ၼႃႈႁိူၼ်း တေၶိုၼ်ႈယႂ်ႇတူဝ်းတွၼ်းၼၼ်ႉၵေႃႈ ထိူင်းဢိတ်းၼိုင်ႈၵေႃႈ ၵူၺ်းၼႃႇဝႃႈ တၢင်းၶိုၼ်ႈယႂ်ႇ တၢင်းတဵတ်ႇယဵၼ် တၢင်းတူဝ်းတွၼ်း မၼ်းတေပၼ်တၢင်းမၼ်ႈၵိုမ်းႁဝ်း ၶိုၼ်ႈယႂ်ႇတူဝ်းတွၼ်းယဝ်ႉ တေဢမ်ႇၶိုၼ်ႈမႃးယုပ်ႈယွမ်းၼၼ်ႉ မၼ်းတေပဵၼ်ပုၼ်ႈၽွၼ်းလီ ၼႂ်းၸၢတ်ႈပၢၼ်ၵူၼ်း။ မွင်ၵေႃႉၵေႃႈ ၸႂ်မႆႈၼႃႇ ဢဵၼ်ဢၼ်တေၶိုၼ်ႈထိုင်ၽႃႉ ပေႃးၶျႃႉထိုင်ပုၵ်ႉၵမ်းလဵဝ်ဢႃႈ ပီႈၼွင်ႉႁဝ်းၶႃႈ။ ၸႃႉၸိူဝ်းၼၼ်ႉ တူၺ်းဢဝ်ၶႃႈ။ မိူဝ်ႈလဵဝ် ၸိူဝ်းၸႃႉပိူၼ်ႈမႃး ဢလူဝ်း မႃးႁဵတ်းၵၢၼ်ၸွမ်းႁဝ်းလႄႈ တေလႆႈၶီႇႁိူဝ်းသၢင်ႇၽေႃး တေလႆႈၶီႇၵႃးပဵၼ်ၵၼ် ဢမ်ႇႁူႉၵႃႈ လၢႆသိပ်းလၢၼ်ႉ ဢၢၼ်ႇႁူဝ်သိပ်းလၢၼ်ႉမၼ်းပုၼ်ႉ။ ႁဵတ်းၵႂႃႇႁဵတ်းမႃး တူၺ်းဢဝ်လႄႈ ပဵၼ်သထေး ပဵၼ်ဝူင်ႈ ပဵၼ်လိူၼ် ပဵၼ်ဝၼ်း ပဵၼ်ဝူင်ႈ ပဵၼ်လိူၼ် ပဵၼ်ပီၵူၺ်းၼႄႇ။ ၵမ်းလိုၼ်းသုတ်းမႃး ပဵၼ်ဝႃႈ ပႃးၵၼ်ၵႂႃႇႁဵတ်းၽိတ်းမၢႆမီႈဝၢၼ်ႈမိူင်း ၵႂႃႇပႅတ်ႉၵႂႃႇလႅၼ်ၵိၼ်ပိူၼ်ႈ။ ႁဵတ်းၵႂႃႇႁဵတ်းမႃး ပႃးဢဝ်ဢလၢင်းၶွင်ပေႃႈၶွင်မႄႈ လႆႈလူႉလႆႈသုမ်းၵႂႃႇ ႁႂ်ႈပေႃႈမႄႈလႆႈတုၵ်ႉၶယၢပ်ႇၵိၼ်းၸွမ်း ၼင်ႇၼၼ် ဢမ်ႇၶႂ်ႈမၼ်းပဵၼ်ၶႃႈ။ ၽႂ်တေႁဵတ်း ဢမ်ႇလႆႈႁၢမ်ႈသီး ၵူၺ်းၼႃႇဝႃႈ သဵၼ်ႈတၢင်းပႆႁဝ်းၶႃႈ တႃႇႁဝ်းတေလႆႈၵိလိတ်ႈၵႄႈၶႆ လွင်ႈဝူတ်ႈၵၢမ်ႇၵဝ်ႇႁဝ်း ၸၢတ်ႈဢွၼ်ႇလႄႈ ပၢၼ်ဢွၼ်ႇလႄႈ ပၢၼ်ၵူၼ်းႁဝ်းၶႃႈ ၼင်ႇႁိုဝ်ႁဝ်းၶႃႈ တေလႆႈၶတ်းၸႂ်ပိၵ်ႉပႅတ်ႈ ၽၵ်းတူသဵၼ်ႈတၢင်း တီႈတေၵႂႃႇတၢင်းမိူၵ်ႈတၢင်းလိူင်ႇ ၵႂႃႇမိူင်းငရၢႆး ဢဝေႇၸီႇလႄႈ ၶတ်းၸႂ်ၽိုတ်ႇၽုၺ်ႇသဵၼ်ႈတၢင်း တီႈပဵၼ်ဢၵုသူဝ်ႇ တီႈႁဝ်းၶႃႈ တေလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းၸၢတ်ႈပၢၼ်ၵူၼ်း။ ပေႃးႁဝ်းႁဵတ်းႁၢင်ႈသၢင်ႈပွင်ဝႆႉ ဝၼ်းမိူဝ်ႈၼႆႉထႃႈ မိူဝ်းၼႃႈ ႁဝ်းၶႃႈ တေလႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီၸွမ်းၵၼ်ၼေႃႈ။ ပေႃးၸိူင်ႉၼင်ႇၼၼ် တီႈဝဵင်းၵုမ်ၵၢမ် ၵႂႃႇပုၵ်ႈၸေႃႇလႆႈၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈၵေႃႈ ၸေးၸုင်ႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ ပီႈၼွင်ႉတၢင်း ႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ပုၵ်ႈၸေႃႇတီႈ ဢၼ်ၼႆႉၶႃႈ တီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ၸိုဝ်ႈဝႃႈ သႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းလမ်းပုၼ်း ၶွင်တႄႉတႄႉၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း သၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ။ တီႈၵဝ်ႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ တီႈမႂ်ႇ ၵႂႃႇတီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်း ဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႈၸေႃႇတီႈသႅင်ႇလၢၼ်ႉသီလႃၽွၼ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပုၵ်ႈၸေႃႇလႆႈတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႉၵေႃႇၼၼ်ႉၼေႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပၢဝ်ႇ မႃးပုၵ်ႈၸေႃႇတီႈ သႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းဢေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ တၢင်းမိူင်းၼွင်ၼေႃႈ လႆႈ ဢေႃႈ ၶႃႈ။ ပုၵ်ႈၸေႃႇတဵၼ်းမႃးႁိုင်ယဝ်ႉၼႄႇ။ ဢေႃႈ မႃးပုၵ်ႈၸေႃႇမႃးလႆႈ 5 ပီ 6 ပီယဝ်ႉၶႃႈ။ မိူဝ်ႈပႆႇလႆႈပုၵ်ႈၸေႃႇ ပဵၼ်ၼင်ႇႁိုဝ်လႃႇ။ ဢူဝ်ႈ ၶၢၼ်ၸႂ်ၼႃႇၶႃႈ မိူဝ်ႈပႆႇလႆႈပုၵ်ႈၸေႃႇတႄႉ တုၵ်ႉၶၶၼၢတ်ႇၶႃႈလႄႈ။ ပုၵ်ႈၸေႃႇမႃး လႆႈသပၢႆးၸႂ်လႆႈဢေႃႈ။ လႆႈလီလႆႈပဵၼ် ၵတ်းယဵၼ်တူဝ်ႈတွၼ်းၼေႃႈ။ ဢေႃႈ ၶႃႈ။ ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇၼႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၼႃႈ။ ဢေႃႈ ၶႃႈ သႃႇထုၶႃႈ သႃႇထုၶႃႈ။ ယိၼ်းလီၸူမ်းၸွမ်း မႂ်ႇသုင် ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ၶႃႈ သႃႇထုၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဢေႃႈ ဢၼ်ပဵၼ် ဢေႃႈ ပေႃႈၽုၵ်ႈၼႆႉ ဢွၵ်ႇလူတ်ႉၼႆႉ ၵေႃႈၶႅမ်ႉၶႃႈပေႃႈ။ ၶႅမ်ႉဢေႃႈ တေႃႈလၢႆလမ်းလႃႇ မႄႈလဵင်ႉ။ ဢေႃႈ ဢၼ်ၸႂ်ႈၶႃႈ ပဵၼ်ၼွင်ႉတႆးဢေႃႈ ၶႃႈလႆႈလူတ်ႉၶိူင်ႈၶႃႈဝႃႈ။ လႆႈ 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 မၼ်းၵိူတ်ႇဝၼ်းသင်လႃႇၼၼ်ႉ။ ၵိူတ်ႇဝၼ်းသုၵ်းဢေႃႈပေႃႈ။ ယႃႇပေၸႂ်ႉသီမူၼ်ႇၼႃႇ မူၼ်ႇထဝ်ႈ မူၼ်ႇၼုမ်ႇ သီၵမ်ႇ ၸိူဝ်းၼႆႉ ယႃႇပေၸႂ်ႉၼေႃႈ။ ဢေႃႈ သီမူၼ်ႇထဝ်ႈ မူၼ်ႇၼုမ်ႇ သီၵမ်ႇ ယႃႇပေၸႂ်ႉၶႃႈၼေႃႈ။ သၢမ်သီၼႆႉဝႄႈၼေႃႈ။ ဢေႃႈ တေႁႂ်ႈဢဝ်သီသင်ၶႃႈပေႃႈ။ သီၶၢဝ် သီၶၢဝ် သီလႅင် လႅင်လေႃးၶၢဝ် ၶၢဝ်လေႃးလႅင် ၸိူဝ်းၼႆႉ လႆႈလီၶႃႈၼေႃႈ။ ဢေႃႈ ၶၢဝ် ၶၢဝ်ယူဝ်းယူဝ်း ၶၢဝ်လေႃးလႅင် ၶၢဝ်ယူဝ်းယူဝ်း ႁဵတ်းၼႆၶႃႈၼေႃႈ။ လႅင်ယူဝ်းယူဝ်း ၸိူဝ်းၼႆႉ လႆႈလီၼႃႇၼေႃႈ။ ဢေႃႈ တႄႇမိူဝ်ႈၼႆႉတႄႉ မၼ်းၵႂႃႇတီႈလၢၼ်ႉၼႆႉၵေႃႈ ၵႂႃႇပၼ်ငိုၼ်းပိူၼ်ႈဝႆႉၽွင်ႈဢိတ်းၼေႃႈၶႃႈ။ ၸိူင်ႉၼၼ် ပဵၼ်ဢဝ်ၼေႃႈပေႃႈၼေႃႈ။ ဢဝ်မိူဝ်ႈၽုၵ်ႈ ဢဝ်မိူဝ်ႈၽုၵ်ႈ ပဵၼ်ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈဢဝ်ၼႃႇ။ ဢေႃႈ ဢဝ်မိူဝ်ႈတွၼ်ႈၸဝ်ႉၶႃႈၼေႃႈပေႃႈၼေႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ မႂ်ႇသုင် ယိၼ်း ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ ၶႃႈပေႃႈ ဢၼ်ၼႆႉ မၼ်းလႆႈယၢမ်းလႂ်ၸဝ်ႈ။ ဢေႃႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႈ။ ပေႃးၵၢင်ၼႂ်ဢွၼ်တၢင်း 9 မူင်းၼေႃႈ။ ဢေႃႈ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ပုၵ်ႈၸေႃႇတီႈမႄႈၼႃႉဢေႃႈ။ ဢေႃႈ ၸရိယႃႇ သိင်ႇၵိူဝ်ႇၼေႃႈ။ ၸဝ်ႈ။ ဢေႃႈၶႃႈ ဢေႃႈၶႃႈလုၵ်ႈ ဢဝ်လႅမ်ၸေႈၽိူၵ်ႇ။ ဢေႃႈ ပေႃႈ ဢၼ်ၼႆႉ ၶႂ်ႈတေထၢမ်ထႅင်ႈမဵဝ်း။ တႆးပႃးလုၵ်ႈဢွၼ်ႇ တီႈႁဵတ်းၵၢၼ်ၵေႃႈလႆႈၵေႃႈ။ လႆႈဢေႃႈ ပေႃးပဵၼ်လုၵ်ႈႁဝ်းၼႃႇ ပေႃႈမႄႈလုၵ်ႈ ဢေႃႈ ၵွင်ႈလွၵ်းၵၼ်လႆႈၼႃႇ။ တႆးပႃးလုၵ်ႈမွၼ်းႁႂ်ႈဢႃႈပေႃႈ။ ပေႃးတွင်းလႆႈသႂ်ႇၶႃႈဢေႃႈ။ ဢေႃႈ။ ဢေႃႈၶႃႈ။ ၶႃႈ မႂ်ႇသုင်ၶႃႈ ပေႃႈ။ ဢၼ်ၼႆႉ ၶႃႈတေထၢမ်ထႅင်ႈ လုၵ်ႈၶႃႈၼႆႉ မၼ်းၵဵပ်းငိုၼ်းဢမ်ႇလႆႈ မၼ်းၸၢႆႇၽူႈၸၢႆႇၽႃးၼႆဢေႃႈ။ မၼ်းၵိူတ်ႇဝၼ်းသင်လႃႇ။ ၵိူတ်ႇဝၼ်းဢင်းၵၢၼ်းဢေႃႈ။ ဝၼ်းဢင်းၵၢၼ်း ဢသၢၵ်ႈမၼ်းၵႃႈႁိုဝ်လႃႇ။ ဝၼ်းဢင်းၵၢၼ်း ဝၼ်းဢင်းၵၢၼ်း။ ၸႂ်ႈယဝ်ႉဢႃႈ ဢင်းၵၢၼ်းၵေႃႈ ဢင်းၵၢၼ်းၼၼ်ႉၼေႃႈ။ ဝၼ်း 21 ဢေႃႈ။ ၵူၼ်းၸၢႆးၼၢင်းယိင်း။ ၵူၼ်းၸၢႆးဢေႃႈ။ ၵူၼ်းၸၢႆး။ ၵိၼ်လဝ်ႈတူၺ်း။ မႄႈမၼ်းလူဝ်ႇမေႃဢဝ်ၸႂ် မႄႈမၼ်းၵိူတ်ႇဝၼ်းသင်။ ၵိူတ်ႇဝၼ်းၸၼ်ဢေႃႈ။ တၼ်းၼင်ႇလႃႇ ဝၼ်းၸၼ် ႁဝ်းလူဝ်ႇလၢတ်ႈၵႂၢမ်းတီႈမၼ်းၼၼ်ႉၼႃႇ ယႃႇလၢတ်ႈၵႂၢမ်းပွတ်းသႂ်ႇလုၵ်ႈ။ ဢေႃႈ။ ႁဝ်းယႃႇလၢတ်ႈၵႂၢမ်းယႃႇဢဵၵ်းယႃႇၼၼ်ႉၼႃႇ ဢၢႆႈၵေႃႉၼႆႉ မၼ်းၵဵဝ်ႇၵူၼ်းဢဝ်ၸႂ်မၼ်း။ ဢေႃႈ ႁဝ်းလူဝ်ႇ ၶႃႈ ႁဝ်းလူဝ်ႇမေႃၶျေႃးမၼ်း။ ပေႃးပဵၼ်မႄႈမၼ်း ဢေႃႈ မႄႈမၼ်းၸင်ႇဝႃႈ လၢတ်ႈၵႂၢမ်းၶႅင်ၶဝ်သႂ်ႇ လၢတ်ႈၵႂၢမ်းဢဵၵ်းၶဝ်သႂ်ႇ ဢၼ်ၼႆႉလႃႇ ၸိူင်ႉၼၼ်ၸိူင်ႉၼၼ် မၼ်းဢမ်ႇၵဵဝ်ႇၼႃႇ။ ဢေႃႈ။ မၼ်းပဵၼ်လုၵ်ႈႁဝ်း ႁဝ်းလူဝ်ႇမေႃႁၵ်ႉ လုၵ်ႈၵႂႃႇလႂ်မႃးလႃႇ လုၵ်ႈလႂ်လႂ်ၵၼ်ၼႃႇ ၵၼ်ၼႃႇ မႄႈတေသိမ်းဝႆႉပၼ်ၼႆၵေႃႈဝႃႈ ႁိုဝ် လုၵ်ႈတေႁဵတ်းၸိူင်ႉၼင်ႇႁိုဝ်ၼႆ တိူင်ႇပၢင်ႇၼင်ႇၼႆ မၼ်းၵဵဝ်ႇၼင်ႇၼႆၼႃႇ။ ဢေႃႈၶႃႈ။ တႆႈပၼ်မၼ်းပႃး လႄႈၵေႃႈ မၼ်းတေလီၵႂႃႇၼႃႇၼေႃႈ။ တေလႆႈလၢႆမူင်းၶႃႈပေႃႈ။ ဢွၼ်တၢင်း 9 မူင်း ပေႃးၵၢင်ၼႂ်ၶႃႈ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၼႃႇ။ ဢေႃႈၶႃႈ။ ၶႃႈ ဢေႃႈၶႃႈ ဢေႃႈၶႃႈ။ ၶႃႈ ၸူမ်းၶႃႈ။ မႂ်ႇသုင်ၶႃႈ ယိၼ်းလီၶႃႈ ၶႃႈ ၶႃႈ။ ယမင်ႇၵလံ တွႆႇတသ ဢိသိင်ႇ တယိင်ႇသု သ တေႇဝၵႃႇ သုတ်ႉထႃႇၼင်ႇ ၼ တိၵတ်ႉသၼ်ႇတိ ဢထတ်ႉတိသၼ်ႇၸ မင်ႇၵလံ တေႇသိတင်ႇ တေႇဝတေႇဝေႇၼ သပ်ႉပပႃႇပဝိၼႃႇသၼံ သပ်ႉပလေႃးၵႁိတတႃႇယ မင်ႇၵလင်ႇ တံ ပၼႃႇမႁေႇ။ ဢေႇဝံ မေႇ သုတင်ႇ ဢေႇၵံ သမယံ ဘဂဝႃႇ သႃႇဝတ်ႉတိယံ ဝိႁရတိ ၸေႇတဝၼေ ဢၼႃႇထပိၼ်ႇတိၵသ ဢႃႇရမေႇ။ ဢထ ၶေႃး ၺ တရႃႇ တေႇဝတႃႇ ဢဘိၵတႃႇယ ရတိယ ဢဘိၵၼ်ႇထဝၼ ၸေႇဝ ရၵ်ႉၵပင်ႇ ၸေႇတဝၼင်ႇ ဢေႃးပႃႇသိတွႃႇ ယေႇၼ ဘဂဝႃႇ တေႇၼုပသင်ႇၵမိ ဢုပသင်ႇၵမိတွႃႇ ဘဂဝၼ်ႇတင်ႇ ဢဘိဝႃႇတေတွႃႇ ဢေႇၵမၼ်ႇတင်ႇ ဢထႃႇသိ။ ဢေႇၵမၼ်ႇတင်ႇ တိတႃႇၶေႃး သ တေႇဝတႃႇ ဘဂဝၼ်ႇတင်ႇ ၵတႃႇယ ဢသပႃႇသိ။ ပႁု တေႇဝႃႇ မၼုသ်ႉသႃႇ ၸ မင်ႇၵလႃႇၼိ ဢသိင်ႇတယုင်ႇ ဢၵင်ႇၵမၼႃႇ သုတ်ႉထႃႇၼံ ဗျူႁိ မင်ႇၵလမုတ်ႉတမံ။ ဢသေႇဝၼႃႇ ၸ ပႃႇလႃႇၼံ ပၼ်ႇတိတႃႇၼၼ်ႇ ၸ သေႇဝၼႃႇ ပူႇၸႃႇ ၸ ပူႇၸၼီႇယႃႇၼံ ဢေႇတမင်ႇၵလမုတ်ႉတမံ။ ပတိရူႇပတေႇသဝႃႇသေႃး ၸ ပုပ်ႉပေႇ ၸ ၵတပုၺ်ႇၺတႃႇ ဢတ်ႉတသမႃႇပၼိထိ ၸ ဢေႇတမင်ႇၵလမုတ်ႉတမံ။ ပႁုသိသၼ်ႇၸႃႇ သိပၼ်ႇၸႃႇ ဝိၼယေႃး ၸ သုသိၵ်ႉၶိတေႃး သုၽႃႇသိတႃႇ ၸ ယႃႇဝႃႇၸႃႇ ဢေႇတမင်ႇၵလမုတ်ႉတမံ။ မႃႇတႃႇပိတု ဢုပတႃႇၼံ ပုတ်ႉထတရသ်သ သင်ႇၵႁေႃး ဢၼႃႇၵုလႃႇ ၸ ၵမ်ႇမၼ်ႇတႃႇ ဢေႇတမင်ႇၵလမုတ်ႉတမံ။ တႃႇၼၼ်ႇၸ ထမ်ႇမၸရိယႃႇ ၸ ၺႃႇတၵႃႇၼၼ်ႇၸ သင်ႇၵႁေႃး ဢၼဝဇ္ၸႃႇၼိ ၵမ်ႇမႃႇၼိ ဢေႇတမင်ႇၵလမုတ်ႉတမံ။ ဢႃႇရတိ ဝိရတိ ပႃႇပႃႇ မဇ်ႉၸပႃႇၼႃႇ ၸ သမ်ႇယမေႃး ဢပ်ႉပမႃႇတေႃး ၸ ထမ်ႇမေႇသု ဢေႇတမင်ႇၵလမုတ်ႉတမံ။ ၵႃႇလဝေႃး ၸ ၼိဝႃႇတေႃး ၸ သၼ်ႇတုတ်ႉတိ ၸ ၵတၺ်ႇၺုတႃႇ Kālena dhammassavanaṃ etaṃ maṅgalamuttamaṃ. Khantī ca sovacassā ca samaṇānañca dassanaṃ, kālena dhammasākacchā etaṃ maṅgalamuttamaṃ. Tapo ca brahmacariyañca ariyasaccāna dassanaṃ, nibbānasacchikiriyā ca etaṃ maṅgalamuttamaṃ. Phuṭṭhassa lokadhammehi cittaṃ yassa na kampati, asokaṃ virajaṃ khemaṃ etaṃ maṅgalamuttamaṃ. Etādisāni katvāna sabbatthamaparājitā, sabbattha sotthiṃ gacchanti taṃ tesaṃ maṅgalamuttamaṃ. Maṅgalasuttaṃ niṭṭhitaṃ. သႃႇထု သႃႇထု သႃႇထု။ သႃႇထု သႃႇထု သႃႇထုၶႃႈ။ ဢၼုမေႃးတၼႃႇ သႃႇထုၸွမ်း တႃႇၼတၢင်းလီ ၵွင်မုၼ်ၵုသူဝ်ႇ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ တႃႇဝုၼ်ပုၼ်ႈၽွၼ်း။ ၵၢၼ်လႆႈၵိူတ်ႇပဵၼ်ၵူၼ်း မူၼ်ႉပဵၼ်ႁၢင်ႈ ၼႂ်းၸၢတ်ႈပၢၼ်ၵူၼ်း ဢမ်ႇဝႃႈယူႇၼႂ်းလေႃးၵီႇယ ဢမ်ႇဝႃႈယူႇၼႂ်းလေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈႁၼ်တၢင်ႇဢယေးယႂ်ႇ ဢမ်ႇဝႃႈတူၵ်းယူႇၼႂ်းသၽႃႇဝ ဢႃႇယွႆႈ ဢႃႇယု ဢသၢၵ်ႈ ၵႃႈႁိုဝ်သေတႃႉၼႆၵေႃႈ ၶတ်းၸႂ်ၵျိူဝ်းၸႃး ၼင်ႇႁိုဝ်ႁဝ်းၶႃႈတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလီသေဢွၼ်တွၼ်းသေၵဝ်ႇ ပုတ်ႉထသႃႇသၼႃႇ ပဵၼ်တီႈပိုင်ႈဢိင်ဢႃးၵူဝ်း ၶွင်ၵူၼ်းၼႂ်းမိူင်းၶူင်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပရႃႇၵၢၼ်ႇ မိူင်းၽၢင်ၶႃႈၼေႃႈ။ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇ ၽႆးၸပ်းတဵၼ်းတႆးၼၼ်ႉ မီးႁႂ်ႈပုၵ်ႈၸေႃႇၵူဝ်းၵႆႇ တီႈလဵဝ်ၵူၺ်းဢေႃႈ။ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မီးဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်းယႃႇတၼ်း လႆႈပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇၶႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃးၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယွၼ်းသႃႇထု ဢၼုမေႃးတၼႃႇၼေႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ ၸဝ်ႈတၵႃႇ တီႈလႆႈၵႂႃႇ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ ၸိူဝ်းၸႃႉလႆႈပဵၼ်ၸဝ်ႈတႃႇၼ လူႇသင်ႇၵၢၼ်း ၵူႈသမ်ႇၵူႈလွင်ႈ တီႈပဵၼ်ၶူဝ်းလူႇၼႂ်းပၢင်ပွႆး ၵထိင်ႇၶိၼ်း ပႃႇတီႇၸဵတ်း ပွၵ်ႈတီႈၸဵတ်း ႁဵတ်းယဝ်ႉ ၼႂ်းတီႈၵျွင်းပဵင်းလူင် ဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 5 လိူၼ် 12 မူၼ်း သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈၶႃႈ ပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးၼႂ်းဝဵင်းဝဵင်းႁႅင် ပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵူၺ်းၼႃႇဝႃႈ ၽွင်းယၢမ်း 3-4 လိူၼ်ၼႆႉ ပိူၼ်ႈတေၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈဝႃႈ သႅင်ႇၼွင်ႉၼၢင်းပေႇ ပိူၼ်ႈတေယႃႉယဝ်ႉပူၵ်းမႂ်ႇ ပိူၼ်ႈတေပူၵ်းသႅင်ႇမႂ်ႇ ပူၵ်းႁိူၼ်းမႂ်ႇ ၼႂ်းလိူၼ် 12 ၼႆႉလႄႈ ပေႃးၵႂႃႇတီႈၵဝ်ႇၺႃးၵေႃႈ တေယူႇၽၢႆႇၼိုင်ႈၶွင်သဵၼ်ႈတၢင်း သိုဝ်ႉၵၼ်ၼၼ်ႉၵမ်းလဵဝ်ဢႃႉ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇၸိူင်ႉၼင်ႇႁိုဝ် ႁူပ်ႉထူပ်းၺႃးၼႆၵေႃႈ တွႆႇသၢႆမၢႆၽူင်းႁႃလႆႈ တွင်ႈထၢမ်တီႈပိူၼ်ႈၵႅတ်းၶူၼ်ႁူဝ် တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးၼၼ်ႉၵေႃႈလႆႈ ပီႈၼွင်ႉတၢင်းဝဵင်းႁႅင်ၼေႃႈ။ ပီႈၼွင်ႉတၢင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႇၸၼ် မႄႈပႃႇၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ပထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ပီႈၼွင်ႉတၢင်းမိူင်းၵွၵ်ႇ ၵုင်းထဵပ်ႈ ပီႈၼွင်ႉႁဝ်းၶႃႈ တီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်းၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၼႆႉၵေႃႈ ပိူဝ်ႈပဵၼ်လိူၼ် 12 မူၼ်းယဝ်ႉၼႆလႄႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၸမ်ၸမ်ၼႆၶႃႈ။ ၼႂ်းၽွင်းယၢမ်းလိူၼ် 12 လွင်ႈ ပီႈၼွင်ႉႁဝ်းၶႃႈၼေႃႈ တေမီးဝၼ်းပွၵ်ႉတႃႇႁူး ဝၼ်းပုတ်ႉ ၵၼ်တေႃႇတေႃႇၶႃႈ။ ဝၼ်းၵျႃႇသပတေး ဝၼ်းၽတ်း တီႈ 6 လိူၼ် 12 လွင်ႈ 1 ၶမ်ႈ၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 7 လိူၼ် 12 လွင်ႈ 2 ၶမ်ႈ၊ ဝၼ်းၸၼေႇ ဝၼ်းသဝ် တီႈ 8 လိူၼ် 12 လွင်ႈ 3 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 9 12 လွင်ႈ 4 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 13 လိူၼ် 12 လွင်ႈ 8 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်း တီႈ 14 လိူၼ် 12 လွင်ႈ 9 ၶမ်ႈ၊ ၸၼေႇ ဝၼ်းသဝ် တီႈ 15 လိူၼ် 12 လွင်ႈ 10 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 16 လိူၼ် 12 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းထုၼ်း။ ၵွပ်ႈပိူဝ်ႈဝႃႈ လိူၼ် 12 ပဵၼ်လိူၼ်ၵူပ်ႉဢေႃႈ၊ ပေႃးလပ်း တေလႆႈလပ်းၵိၵ်ႉ တေၵႂႃႇလပ်းႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 20 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 12 လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႉ လပ်း 15 ၶမ်ႈ။ ဝၼ်းၼၼ်ႉၵေႃႈ ပဵၼ်ဝၼ်းလိုၼ်းသုတ်း ၶွင်သၵ်ႉၵရဵတ်ႈပီတႆး 2119 ၼီႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၵႂႃႇ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 21 ၵေႃႈတေယဵပ်ႇယၢင်ႈၶဝ်ႈၵႂႃႇ လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ ၵေႃႈပွင်ႇဝႃႈ ပဵၼ်ဝၼ်းပီမႂ်ႇတႆး လိူၼ်ၸဵင်မႂ်ႇ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ တေလႅၵ်ႈလၢႆႈ သၵ်ႉၵရဵတ်ႈပီတႆး 2119 ၼီႈ တေလႅၵ်ႈလၢႆႈၼမ်ၶိုၼ်ႈၵႂႃႇထႅင်ႈၼိုင်ႈတူဝ် တေၵႂႃႇပဵၼ် 2120 ၼီႈ။ ၼႆၵေႃႈ ၵွပ်ႈပိူဝ်ႈဝႃႈ ပီမႂ်ႇတႆး ၼႂ်းမိူင်းထႆးၼႆႉၵေႃႈ ပိူၼ်ႈတေငိူင်ႉဝႄႈၵၼ်ၶႃႈ ပီမႂ်ႇတႆးၼေႃႈ၊ ပိူၼ်ႈတေယိူၼ်ႉၵၼ် ငိူင်ႉဝႄႈၵၼ်။ ယဝ်ႉၵေႃႈ တၢင်းမိူင်းတႆးၵေႃႈ မွင်တီႈမွင်လႅၼ် မွင်ပွတ်း မွင်ဝၢၼ်ႈ မွင်ဝဵင်း ပိူၼ်ႈၵေႃႈမီးယူႇၶႃႈ လွင်ႈပွႆးပီမႂ်ႇတႆး ၼႂ်းၸိုင်ႈတႆးႁဝ်းၶႃႈ။ မွင်ၵေႃႈ တေမိူဝ်းလႄႇပီမႂ်ႇတႆး မိူင်းတႆး ပေႃးၸေးလေး ဢမ်ႇပဵၼ်သင်ၶႃႈ ပေႃႈလဵင်ႉမႄႈလဵင်ႉၼေႃႈ။ ၶႂ်ႈမူၼ်ႈၶႂ်ႈပျေႃႇ ပိူၼ်ႈမိူဝ်းၵေႃႇတၢင်းလီၼႆၵေႃႈ ပီတၢင်းပီ လႆႈမူၼ်ႈလႆႈပျေႃႇၵေႃႈ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း မွင်လိူၼ်ၵေႃႈမီးၼမ်ဢေႃႈ၊ မွင်လိူၼ်မၼ်းၵေႃႈမီးဢေႇၶႃႈ။ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ လိူၼ် 12 ၼႆႉၵေႃႈ ပိူဝ်ႈပဵၼ်လိူၼ် လၢတ်ႈလႆႈဝႃႈ ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး တေပူၵ်းႁိူၼ်းမႂ်ႇဝႃႈ ၶိုၼ်ႈယူႇႁိူၼ်းမႂ်ႇဝႃႈ သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေးဝႃႈ ႁဵတ်းႁႅၵ်ႈတၢင်းလီတၢင်းမျၢတ်ႈ ၶႂၢၵ်ႈတၢင်းမၢၵ်ႈမီး ၸီးပွႆးယေးဝႃႈ ၸႃႉၸိူဝ်းၼႆႉ ဢလူဝ်း မၼ်းၶႅမ်ႉၼႃႇ။ ၼႂ်းလိူၼ် 12 ပဵၼ်လိူၼ်ႁူၺ်ႇလိုၼ်းသုတ်း ႁူၺ်ႇသုင်သုတ်း။ မိူၼ်ၼင်ႇမိူဝ်ႈၼႆႉ ပဵၼ်လိူၼ် 12 မူၼ်း ၶိုၼ်ႈယူႇႁိူၼ်းမႂ်ႇၵၼ်တင်းၼမ် ပူၵ်းႁိူၼ်းမႂ်ႇထႅင်ႈ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းမႄႈသၢႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင်ႇ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၽႃၵေႃႇလမ် ၽႃၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႉ တၢင်းၽႄသီႇတၢင်းလဵၼ်ႇႁႃႉ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႉတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးယူႇတၢင်းၼွၵ်ႈဝဵင်းၵဵင်းႁၢႆးၼႆၵေႃႈ ၵႂႃႇပုၵ်ႈၸေႃႇလႆႈတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇ ယဝ်ႉၵေႃႈ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈပိူၼ်ႈမီးတိုၵ်းသူင်ႇလိၵ်ႈသီလႅင်လႅင်ၼၼ်ႉၼေႃႈ ပူၼ်ႉတီႈသႅင်ႇႁဝ်းတီႈယၢမ်း ၵႂႃႇပုၵ်ႈၸေႃႇၵူႈပွၵ်ႈၼၼ်ႉယဝ်ႉ။ ပူၼ်ႉၵႂႃႇထႅင်ႈဢိတ်းလဵဝ်ၶႃႈ တေယူႇၽၢႆႇၶႂႃမိုဝ်းႁဝ်းၶႃႈ။ ၸိုဝ်ႈဝႃႈသႅင်ႇ ပိူၼ်ႈႁွင်ႉဝႃႈ ၾၢႆႉတွင်းၼႆၶႃႈၼေႃႈ။ ၵေႃႈမႆတွင်းၼၼ်ႉၼႃႇ ပီႈၼွင်ႉႁဝ်းၶႃႈ တီႈပိူၼ်ႈၶၢႆၶူဝ်းလဵင်းၼၼ်ႉၶႃႈၼႃႇ။ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပူၼ်ႉၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ပူၼ်ႉမႃးယူႇၽၢႆႇသၢႆႉမိုဝ်း ၵႂႃႇပုၵ်ႈၸေႃႇတီႈမႂ်ႇၼၼ်ႉၼႃႇၶႃႈ။ ၸဝ်ႈလဵဝ်ၵၼ် ၵွပ်ႈပိူဝ်ႈဝႃႈ ပိူၼ်ႈတိုၵ်ႉမူၼ်ႉမႄး တီႈသႅင်ႇၵဝ်ႇယူႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ပူင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း တီႈ 6 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် ဢိတိပိ သေႃး ၽၵဝႃႇ ဢရဟံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝႃႇ။ မမံ ႁိ ဝေႃး ၽိၵ်ႉၶဝေႇ ဢၼုသရထံ ယံ ၽဝိသတိ ၽယံ ဝႃႇ သမ်ႇပိတတံ ဝႃႇ ရေႃးမႁင်ႇသေႃး ဝႃႇသေႃး ပယိသတိ။